ၵျၢင်ႉတၢင်းယၢမ်ႈ ၶွင်ၵူၼ်းၵိူတ်ႇပီမႃ ထွမ်ႇတၢင်းၼႆႉၶႃႈ။ ဝႆႉၵၢၼ်လမ်ႇလွင်ႈ လွင်ႈၵၢၼ်တြႃးၽဵင်ႇပဵင်းၶႃႈ။ ပေႃးႁဵတ်းသင်ၵေႃႈ ပေႃးပိူၼ်ႈလႆႈၵႃႈႁိုဝ် ၶဝ်လႆႈၵႃႈၼၼ်ႉၼႃႇ။ ပေႃးၶဝ်လႆႈၵႃႈႁိုဝ် ၶဝ်ၵေႃႈယင်းဢၢၼ်းတီႈတေႁႂ်ႈပိူၼ်ႈလႆႈၵႃႈၼၼ်ႉ။ ၵွပ်ႈပိူဝ်ႈဝႃႈၼၼ်ၼႆႉ ၶဝ်ပဵၼ်ၵူၼ်းတီႈမီးလွင်ႈတြႃးၽဵင်ႇပဵင်းဝႆႉၼႂ်းၸႂ်ၼႆၶႃႈ။ လႄႈ ၼႂ်းဢူၵ်းၼႂ်းၸႂ်ၶဝ်ၼၼ်ႉ ၼႂ်းၵႂၢမ်းႁူႉသိုၵ်းၶွင်ၶဝ်ၼၼ်ႉၼႆႉၵေႃႈ ၶဝ်ပဵၼ်ၵူၼ်းတီႈမီးလွင်ႈသိုဝ်ႈသိုဝ်ႈယူဝ်းယူဝ်း တင်းဢူၺ်းၵေႃႉၶဝ် ဢူၺ်းလီၶဝ် ၸိူဝ်းၼႆႉၶႃႈဢေႃႈ။ လႄႈတင်းၵေႃႉႁၵ်ႉၶဝ်ပႃးၼႆၶႃႈ။ ယွမ်းႁႂ်ႈတူဝ်ၸဝ်ႈၵဝ်ႇမၼ်းသုမ်းပိူၼ်ႈ ၵူၺ်းတေဢမ်ႇသုၵ်ႉယုင်ႈတီႈပိူၼ်ႈ ဢမ်ႇႁဵတ်းၵၢၼ်လွင်ႈဢၼ်သၢၼ်ၶတ်း တမ်ႈတီႈတြႃး ပၵ်းပိူင်မၢႆမီႈဝၢၼ်ႈမိူင်း ပရိၵ်ႈဝၢၼ်ႈမိူင်းၸိူဝ်းၼၼ်ႉ။ ဢၼ်ႁဝ်းၶႂ်ႈလၢတ်ႈတႄႉ ပေႃးလွင်ႈလႂ်မၼ်းၽိတ်းပၵ်းပိူင်ၼႆ ၶဝ်တေဢမ်ႇႁဵတ်း တွၼ်ႈတႃႇ ၼမ်ႉတွၼ်းၽွၼ်းလီ သုၼ်ႇတူဝ်ၶဝ်ၼႆၵေႃႈ ႁဝ်းဝႃႈ ၵွပ်ႈၼၼ် ၶဝ်တေႁဵတ်းသင်ၼႆၵေႃႈ ႁဵတ်းၸွမ်းတြႃးၵူၺ်းၼႆၶႃႈၼေႃႈ။ ၶေႃႈယုပ်ႈယွမ်းၶွင်ၶဝ်ၵေႃႈမီးၶႃႈဢေႃႈ။ မၢင်ပွၵ်ႈၵေႃႈ ပဵၼ်ၵူၼ်းတီႈတေႃးသယႂ်ႇ ၸႂ်လိူတ်ႇ ၸႂ်မႆႈ ၸႂ်ဝႆး ပေႃးႁဵတ်းသင်ဢမ်ႇတၼ်းၸႂ်ၶဝ်ၼႆ ၸႂ်ၸႃႉၼႃႇ။ ႁၵ်ႉႁိုဝ် ပေႃးဝႃႈ ႁၵ်ႉၵျိူၵ်ႈ ႁိုဝ်လီၸင်းၼႆ မဵဝ်းလႂ်ၵေႃႈယဝ်ႉၼႃႇ။ ပေႃးၶဝ်ႁၵ်ႉၽႂ်ၵေႃႈယဝ်ႉ ၸင်းၽႂ်ၵေႃႈယဝ်ႉ ပေႃးလႆႈပဵၼ်ၵႂႃႇသေမဵဝ်းမဵဝ်းၼႆ ဢမ်ႇၽုၺ်ႇႁူမိုၼ်းတႃၼႆၶႃႈ။ ပေႃးႁၵ်ႉၼႆၵေႃႈ ဢမ်ႇၽုၺ်ႇႁူမိုၼ်းတႃ။ ပိူၼ်ႈမီးၽူဝ်မူႇ ပိူၼ်ႈမီးမေးမူႇ ၵဝ်တိုၼ်းတေဢဝ်ၼႃႇၼႃႇ။ ပဵၼ်ၽူဝ်ၽႂ် မေးၽႂ်ႁူႉ ပဵၼ်ၸူႉၽႂ်ႁူႉ ၶွင်ႁႅင်းၽႂ်ႁူႉ ဢမ်ႇၽုၺ်ႇႁူမိုၼ်းတႃ ၵဝ်တိုၼ်းတေဢဝ်ႁႂ်ႈလႆႈၼၼ်ႉၵူၺ်း။ ဢၼ်ၼႆႉ ပေႃးဝႃႈလႆႈႁၵ်ႉလႆႈၵျိူၵ်ႈၵေႃႈ ပေႃးၸင်းၽႂ်ၼႆၵေႃႈ ဢႃးလူဝ်း ငဝ်ႈၵေႃႈဢမ်ႇၶႂ်ႈႁၼ်ၼေႃႈ သဵင်ၵေႃႈဢမ်ႇၶႂ်ႈငိၼ်း ၼၢင်းၵေႃႈဢမ်ႇၶႂ်ႈတူၺ်း ဢၼ်ၼႆႉ လပ်းႁူ ပိူၼ်ႈဝႃႈ ဢမ်ႇၽုၺ်ႇႁူမိုၼ်းတႃၶႃႈၼႃႇ။ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။